မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 6 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ မႄႈထဝ်ႈၵေႃႉၼိုင်ႈ ထုၵ်ႇၺႃးၵေႃႉပဵၼ်လုၵ်ႈ ပွႆႇၽႃႈဝႆႉတီႈ ၶႅမ်ႉၵေႃႇသၢင်ႈၼႆၶႃႈ ယၢပ်ႇၽိုတ်ႇတႃႇယူႇတႃႇၵိၼ်။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ မီးၼၢင်းလဝ်း လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉၵူၼ်းၸိူဝ်းဢၼ်လႆႈၸႂ်ၵိၼ်ႁွႆၼၼ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၼႆႉၵေႃႈ တေလႆႈဝႃႈ မီးမႄႈထဝ်ႈၵေႃႉၼိုင်ႈၼႃႇ ထုၵ်ႇၺႃးၵေႃႉပဵၼ်လုၵ်ႈၼႆႉ ပွႆႇၽႃႈဝႆႉတီႈၶႅမ်ႉၵေႃႇသၢင်ႈၶႃႈ ယၢပ်ႇၽိုတ်ႇတႃႇယူႇတႃႇၵိၼ် ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 6 ပီ 2025 ၼၼ်ႉၶႃႈ ၼႆႉၵေႃႈ မီးၼၢင်းယိင်းၵေႃႉၼိုင်ႈၼေႃႈ ၶဝ်ၼႆႉၵေႃႈ လႆႈဢွၼ်မႄႈထဝ်ႈၼႆႉ ၵႂႃႇယွၼ်းတၢင်းၸွႆႈထႅမ်တီႈႁူင်းပလိၵ်ႈ ၶျၢႆးၽိုၵ်း ၸႄႈတွၼ်ႈၼူၼ်းထပူႇရီႇ ဝၢႆးလင်သေ ၶဝ်ၼႆႉၵေႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ မႄႈထဝ်ႈၵေႃႉၼႆႉ ထုၵ်ႇၺႃးလုၵ်ႈၸၢႆးၼႆႉ ဢဝ်မႃးပွႆႇၽႃႈဝႆႉတီႈ ၶႅမ်ႉၵူၼ်းႁဵတ်းၵၢၼ်ၵေႃႇသၢင်ႈ ဢၼ်မီးဝႆႉယူႇတီႈ ၸႄႈဝဵင်းပၢၵ်ႇၵရဵတ်ႇ ၸႄႈတွၼ်ႈၼူၼ်းထပူႇရီႇ ႁဵတ်းၸိူင်ႉၼႆၶႃႈ။ မႄႈထဝ်ႈၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ယၢႆးပိုင်ႉ မႄႈထဝ်ႈပိုင်ႉ ဢႃႇယုလႄႈ 76 ပီ ယဝ်ႉၵေႃႈ ပဵၼ်ၵူၼ်းတီႈလူင်လူင်လိုမ်းလိုမ်း ပဵၼ်ဢၢၼ်ႇၸႆႇမိူဝ်ႇ ၸိူင်ႉၼႆၼေႃႈ ဢမ်ႇၸၢင်ႈပႆလႆႈႁင်းၵူၺ်းၼႆၶႃႈ။ လႆႈၸႂ်ႉ တေလႆႈဝႃႈ ထူၵႂႃႇထူၵႂႃႇ ႁဵတ်းၸိူင်ႉၼႆၼေႃႈ လႃႈၸႃႇၵေႃႈ ဢမ်ႇပေႃးၶႂ်ႈႁူႉတီႈပွင်ႇတီႈပဵဝ်မၼ်း ႁဵတ်းၼႆၼေႃႈ။ ၵူၺ်းၵႃႈ မႄႈထဝ်ႈၼႆႉတႄႉၵေႃႈ လၢတ်ႈလႆႈ လၢတ်ႈလွင်ႈလုၵ်ႈလႆႈယူႇၼၼ်ႉၼႃႇၼေႃႈ လၢတ်ႈဝႃႈ လုၵ်ႈၸၢႆးၶဝ်ၼၼ်ႉတႄႉၵေႃႈ ၸိုဝ်ႈႁွင်ႉဝႃႈ ၸၢင်ႈ လႆႈၸႂ်ၵိၼ်လဝ်ႈ ပေႃးယဝ်ႉၵေႃႈ ၸိုၵ်းမႃးၽိတ်းၸွမ်းမႄႈယူႇတႃႇသေႇယဝ်ႉ။ ၵူၺ်းၵႃႈဝႃႈ ႁဵတ်းႁၢႆႉတႄႉၵေႃႈ ဢမ်ႇႁဵတ်းၼင်ႇၵဝ်ႇၼႆၼေႃႈ ၵႆႉထဵင်မေႃးၵၼ် ၽိတ်းၽႅၵ်ႇၵၼ်ဝႃႈသင်ဝႃႈၸိူင်ႉၼႆၶႃႈ။ ၵမ်းၼႆႉၵေႃႈ လႆႈတွင်ႈထၢမ် ၼၢင်းၵေႃႉၼိုင်ႈ ဢႃႇယုလႆႈ 27 ပီ တေလႆႈဝႃႈပဵၼ်ၺၢတ်ႈပီႈၼွင်ႉတင်းမႄႈထဝ်ႈၼၼ်ႉၼႃႇၼေႃႈ ၵေႃႈလၢတ်ႈၼႄဝႃႈ လုမ်းလႃးတူၺ်းထိုင်မႄႈထဝ်ႈမႃးၵေႃႈ ၶၢဝ်းတၢင်း 1 လိူၼ်ၸိူင်ႉၼႆယဝ်ႉၶႃႈ။ မႄႈထဝ်ႈၼႆႉၵေႃႈ ထုၵ်ႇၺႃးၵေႃႉပဵၼ်လုၵ်ႈ ၸိုဝ်ႈႁွင်ႉဝႃႈ ၸၢင်ႈၼႆႉၼႃႇ မိူဝ်ႈတၢင်းၼႆႉတႄႉၵေႃႈ ၶဝ်ၼႆႉၵေႃႈ ယူႇၸွမ်းၵၼ် ဢၼ်ပဵၼ်လုၵ်ႈၸၢႆးၶဝ်ၼႆႉၵေႃႈ ယၢမ်ႈမႃးႁဵတ်းၵၢၼ်ၸွမ်းပေႃႈၶဝ် ပေႃႈၼၢင်းတီႈဢၼ်လၢတ်ႈၼႆႉၶႃႈၼႃႇ တီႈၵေႃႇသၢင်ႈၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ သိုပ်ႇမႃးၼႆႉၵေႃႈ ၽူႈၸၢႆးၵေႃႉၼႆႉၵေႃႈ ထုၵ်ႇၺႃးလိုပ်ႈဢွၵ်ႇၵၢၼ် ၵွပ်ႈပိူဝ်ႈဝႃႈ ၵုမ်ႇၵိၼ်လဝ်ႈ လႆႈၸႂ်ၵိၼ်လဝ်ႈၼႃႇ ႁဵတ်းၼႆၼေႃႈ။ ၵမ်းၼၼ်ႉ မၼ်းၸၢႆးၼႆႉၵေႃႈ ၵႂႃႇႁႃၵၢၼ်ႁႃငၢၼ်းသေ ၵႂႃႇလႆႈၵၢၼ်ပဵၼ်ယၢမ်း รปภ. ၶႃႈၼေႃႈ။ ႁဵတ်းလႄႈ မၼ်းၼႆႉၵေႃႈ လႆႈဢွၼ်မႄႈမၼ်းၵႂႃႇယူႇၸွမ်းတီႈႁွင်ႈၶႃႈ။ တီႈႁွင်ႈၶႃႈၼၼ်ႉၵေႃႈ ၶဝ်ယူႇၵၼ် တေမီးမၼ်းၸၢႆးႁေ မေးမၼ်းႁေ ပေႃးယဝ်ႉၵေႃႈ မႄႈထဝ်ႈႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ၶၢဝ်းယၢမ်းၽၢၼ်ႇပူၼ်ႉမႃး ဢမ်ႇပေႃးႁိုင်ဢီႈသင်ၶႃႈၼႃႇ ဢၼ်တၢင်းၾၢႆႇလုၵ်ႈၸၢႆးၼႆႉၵေႃႈ ဢဝ်မႄႈထဝ်ႈမႃးပွႆႇဝႆႉတီႈ ၶႅမ်ႉၵေႃႇသၢင်ႈၼႆႉၶိုၼ်း လၢတ်ႈဝႃႈ ၸဝ်ႈၶွင်ႁေႃၶဝ် မႃးဝႃႈ ဢမ်ႇပၼ်ယူႇ ဢမ်ႇပၼ်မႄႈထဝ်ႈယူႇ ၵွပ်ႈပိူဝ်ႈဝႃႈ မႄႈထဝ်ႈသဵင်ႈလင် ယဝ်ႉၵေႃႈ သဵဝ်ႈဢၢႆတူဝ်ႁႅင်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ဢၼ်ၶႅမ်ႉၵူၼ်းငၢၼ်းၵေႃႇသၢင်ႈတီႈၼၼ်ႈသမ်ႉၼႆၶႃႈ ပိူၼ်ႈၼႆႉၵေႃႈ သမ်ႉတေၶႃႈယဝ်ႉၼႆလႄႈ မႄႈထဝ်ႈသမ်ႉတေၵႂႃႇယူႇတီႈလႂ်လႃႇ သင်သင်ၸိူင်ႉႁိုဝ် ႁဵတ်းၼႆၶႃႈၼေႃႈ။ ၵေႃႈဢမ်ႇႁူႉဝႃႈ တေလႆႈႁဵတ်းႁိုဝ်ၼႆလႄႈ ၸင်ႇလႆႈဢဝ်မႄႈထဝ်ႈၼႆႉၵႂႃႇ ၸင်ႇလႆႈဢွၼ်ဢဝ်မႄႈထဝ်ႈၼႆႉၵႂႃႇတီႈႁူင်းပလိၵ်ႈ ႁႅဝ်ၵေႃႈၵႂႃႇယွၼ်းတၢင်းၸွႆႈထႅမ် ႁဵတ်းၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ၼၢင်းၵေႃႉၼႆႉ ၶတ်းၸႂ်တိတ်းတေႃႇၵပ်းသိုပ်ႇႁႃ ၵေႃႉပဵၼ်လုၵ်ႈၸၢႆးယူႇၵေႃႈဢမ်ႇလႆႈ။ မိူဝ်ႈမၼ်းၶိုၼ်းဢဝ်မႄႈၶဝ်မႃးဝႆႉတီႈၶႅမ်ႉၵေႃႇသၢင်ႈၼၼ်ႉၶႃႈၼႃႇ ၶၢဝ်းတၢင်း 3-4 ဝၼ်းတႄႉၵေႃႈ မႃးပၼ်တၢင်းၵိၼ်တၢင်းယမ်ႉ မႃးပၼ်ၶဝ်ႈပၼ်ၼမ်ႉယူႇၵူၺ်းၼႃႇဝႃႈ ၽိူဝ်ႇဝႃႈၶၢဝ်းယၢမ်းၽၢၼ်ႇပူၼ်ႉၵႂႃႇထႅင်ႈလၢႆဝၼ်းၼႆ မၼ်းၸၢႆးၵေႃႈဢမ်ႇမႃးပၼ်ၼႃႇဝႃႈ သိုပ်ႇႁႃၵေႃႈဢမ်ႇလႆႈ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်ပေႃႈမၼ်းၼၢင်းၼႆႉၵေႃႈ သမ်ႉပဵၼ်ဝႆႉတၢင်းပဵၼ်ႁူဝ်ၸႂ် ႁဵတ်းၸိူင်ႉၼႆ ႁမ်ႉတေလႆႈမႃးတူၺ်း မႄႈထဝ်ႈတီႈဢမ်ႇယူႇလီထႅင်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မႄႈထဝ်ႈၼႆႉၵေႃႈ သမ်ႉဢမ်ႇမီးႁိူၼ်းၼေႃႈ ဢမ်ႇႁူႉတေလႆႈဢဝ်မႄႈထဝ်ႈၵႂႃႇယူႇတီႈလႂ် ႁဵတ်းၼႆၼႃႇ။ မႄႈထဝ်ႈၵေႃႈလၢတ်ႈဝႃႈ မီးႁိူၼ်းတီႈၼၶွၼ်းသဝၼ်ၼေႃႈ ၵူၺ်းၵႃႈဝႃႈ ဢမ်ႇမီးၽႂ်လႆႈယူႇ ႁဵတ်းၼႆၼေႃႈ။ မၼ်းၼၢင်းၼႆႉၵေႃႈ ဢမ်ႇႁူႉဝႃႈတေလႆႈႁဵတ်းႁိုဝ် ၵွပ်ႈပိူဝ်ႈဝႃႈ ၶႅမ်ႉၵူၼ်းငၢၼ်းၵေႃႇသၢင်ႈတီႈၼၼ်ႈၵေႃႈ တေယၢႆႉယဝ်ႉ ၶဝ်ၼႆႉၵေႃႈ တေၶၢႆႉၵႂႃႇထႅင်ႈတၢင်ႇတီႈၼေႃႈ။ ၼႂ်းၼႃႈႁေႃတေႃႇႁိူၼ်းမၼ်း မၼ်းၼၢင်းၵေႃႈ လူဝ်ႇလႆႈတူၺ်း လူဝ်ႇလႆႈလွမ်ယူႇယဝ်ႉ ႁဵတ်းၼႆၼႃႇ။ သမ်ႉမႃးမီးမႄႈထဝ်ႈ မႄႈထဝ်ႈၼႆႉ ႁမ်ႉလီဢီးလူၼႃႇ ႁဵတ်းၼႆႁေလႄႈ မၼ်းၼၢင်းၵေႃႈ ဢမ်ႇႁူႉတေလႆႈႁဵတ်းႁိုဝ်ႁဵတ်းႁႃယဝ်ႉ ႁဵတ်းၸိူင်ႉၼႆၼေႃႈ။ ၵေႃႈၸင်ႇလႆႈဢွၼ်ၵၼ်ၵႂႃႇတီႈႁူင်းပလိၵ်ႈ ႁဵတ်းၼႆၶႃႈဢေႃႈ။ ဢၼ်တၢင်းၾၢႆႇပလိၵ်ႈၶဝ်ၼႆႉၵေႃႈ တေၵပ်း တေထၢမ်ႁူဝ်ယႂ်ႇႁူဝ်ယႅမ်ႉမၼ်းႁေ တေၵပ်းသၢၼ်တၢင်းၾၢႆႇၸွႆႈထႅမ်ဝႃႈသင်ဝႃႈၸိူင်ႉၼႆ မႃးႁပ်ႉမႄႈထဝ်ႈၵႂႃႇယူႇႁေၵေႃႈ လုမ်းလႃးၵႂႃႇဝႃႈ ႁဵတ်းၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ပေႃးဝႃႈႁဝ်းၶႃႈထွမ်ႇတူၺ်းတႄႉ မၼ်းပဵၼ်ၶၢဝ်ႇယူဝ်းယူဝ်းၶႃႈၼေႃႈ။ ၵူၺ်းၵႃႈၶႃႈတႄႉၵေႃႈ ႁၼ်ထိုင်ဝႃႈ မၼ်းၵေႃႈလႆႈ တွၼ်ႈသွၼ် တင်းၼမ်တင်းလၢႆ ႁဵတ်းၸိူင်ႉၼႆၼေႃႈ။ မၢင်ၵေႃႉၵေႃႈ တေဝူၼ်ႉဝႃႈ မီးလုၵ်ႈမီးလၢင်းဝႆႉ ပေႃးဝႃႈ ဢႃႇယုယႂ်ႇမႃး ၵႄႇထဝ်ႈမႃးယဝ်ႉ ပႂ်ႉပိုင်ႈဢိင်လုၵ်ႈၵႂႃႇ ပႂ်ႉႁႂ်ႈလုၵ်ႈလဵင်ႉဝႃႈသင်ဝႃႈၼႆၵေႃႈ တေဝူၼ်ႉႁႂ်ႈၼႆၸႂ်ႈၶႃႈ။ မၢင်ၵေႃႉၵေႃႈ ၵၢမ်ႇလီႁေ မီးလုၵ်ႈလၢင်းလဵင်ႉလူလုမ်းလႃး ႁဵတ်းၸိူင်ႉၼႆၵေႃႈမီး။ ၵူၺ်းၵႃႈဝႃႈ မိူၼ်ၸိူင်ႉမႄႈထဝ်ႈၼႆႉ ၵၢမ်ႇလီၶႃႈၼေႃႈ တီႈယူႇတီႈသဝ်းတီႈၵိၼ်ၵူၺ်းၵေႃႈ သမ်ႉပေႃးဢမ်ႇမီး မိူဝ်ႈလဵဝ်ၵေႃႈ ဢႃႇယုၵေႃႈသမ်ႉယႂ်ႇယဝ်ႉ ႁဵတ်းၼၼ်ၼႃႇ။ ၵွပ်ႈၼၼ်ၼေႃႈၶႃႈ ၽႂ်လႂ်တီႈဢႃႇယုယႂ်ႇၵေႃႈ ဢၼ်ၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ ယႃႇလိုမ်းဝူၼ်ႉပႃး လွင်ႈယူႇလွင်ႈၵိၼ်တူဝ်ၸဝ်ႈၵဝ်ႇ ပေႃးဢႃႇယုယႂ်ႇမႃးပႃးၸွမ်း ႁဵတ်းၼႆၼေႃႈ ပီႈၼွင်ႉၶႃႈၼေႃႈ။ ႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးပၼ်လႆႈၶႃႈၼႃႇ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈႁွႆၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 6 ပီ 2025 ၼႆႉၶႃႈ ၼႆႉၵေႃႈ မီးၼၢင်းလဝ်း ၸိုဝ်ႈႁွင်ႉဝႃႈ ၼုၼ်ႉ ၼႆၶႃႈၼေႃႈ။ ၶဝ်ၼႆႉၵေႃႈ လႆႈဢွၵ်ႇမႃးတႅမ်ႈတၢင်ႇ မႃးလၢတ်ႈၼႄ ၵဵဝ်ႇၵပ်းလူၺ်ႈလွင်ႈတီႈဢၼ်ၶဝ်လႆႈၵႂႃႇၵိၼ်ၺႃးႁွႆလိပ်းသေၼၼ်ႉၼႃႇၼေႃႈ။ ၶဝ်လၢတ်ႈဝႃႈ ၼႂ်းဝူင်ႈဝၢင်းၼႆႉ ၼႆဝႃႈၼႃႇ ၽႂ်လႂ်တီႈလႆႈၸႂ်ၵိၼ်ႁွႆ ဢမ်ႇၼၼ်ၵေႃႈ တၢင်းၵိၼ်ပၢင်ႇလၢႆႇ ဢၼ်တီႈမၼ်းလိပ်းဝႃႈသင်ဝႃႈၸိူင်ႉၼႆၼႆႉၼႆ ႁႂ်ႈလႆႈသတိဢိတ်းၼိုင်ႈ။ မၼ်းၼၢင်းၵေႃႈ ၵိၼ်ႁႅဝ်ၵေႃႈ လႆႈတိတ်းၸပ်းၸိူဝ်ႉမႅင်း ၼႂ်းသဵၼ်ႈလိူတ်ႈၵႂႃႇယဝ်ႉ ႁဵတ်းၼႆၼေႃႈ။ ၵႂၢမ်းထႆးၶဝ်တေႁွင်ႉဝႃႈ เชื้อในกระแสเลือด ၼႆၶႃႈၼေႃႈ။ လႆႈႁပ်ႉဢၼ်ၸိူင်ႉၼႆၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈ။ ၽၢင်ႁၢင်ႈတၢင်းပဵၼ်မၼ်းၼႆႉတႄႉၵေႃႈ တေမီးလူမ်းၼၢဝ် ႁိူဝ်ႉႁိူဝ်ႉဢူၼ်ႈဢူၼ်ႈ ဢမ်ႇမီးဢဵၼ် ဢမ်ႇမီးႁႅင်း ဢႆ မၢင်ပွၵ်ႈၵေႃႈ ဢႆတႄႉဢႆဝႃႈ ဢေႃႈဢေႃႈႁၢၵ်ႈႁၢၵ်ႈ မီးၼမ်ႉမုၵ်ႈလႆယူႇတႃႇသေႇၶႃႈ။ တွင်ႉၵႂႃႇႁေ ႁဵတ်းၸိူင်ႉၼၼ်ၼႆၶႃႈ။ တွင်ႉၵေႃႈၸဵပ်းပႃးႁေ ယူႇယူႇၵေႃႈ တွင်ႉၵေႃႈၸဵပ်း ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ မၼ်းၼၢင်းၼႆႉၵေႃႈ ၵႂႃႇႁႃမေႃ မေႃယႃၶဝ်ၼႆႉၵေႃႈ ၽၢၵ်ႇမၼ်းၼၢင်း သိုပ်ႇမွၵ်ႇလၢတ်ႈၼႄပၼ်ၵူၼ်းတင်းၼမ်ပႃးၼၼ်ႉၼႃႇၼေႃႈ ဝႃႈတၢင်းပဵၼ်ဢၼ်ၼႆႉၼႆႉ မိူဝ်ႈလဵဝ်ၵေႃႈ မၼ်းၽႄႈလၢမ်းဝႆႉဢိူဝ်ႈၼႃႇ။ ၵွပ်ႈၼၼ်လႄႈ ႁႂ်ႈလႆႈသတိ မိူဝ်ႈသူၸဝ်ႈတေၵိၼ်တၢင်းၵိၼ်တၢင်းယမ်ႉဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၼႆၶႃႈဢေႃႈ။ တၢင်းၵိၼ်လိပ်းဝႃႈ သင်ဝႃႈႁဵတ်းၼႆၼႆၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈလႄႈၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉဝႃႈႁဵတ်းၸိူင်ႉၼႆၶႃႈ။ ဢၼ်တီႈမၼ်းၼၢင်းၵႂႃႇၵိၼ်တႄႉၵေႃႈ ၶဝ်ႁွင်ႉဝႃႈ ႁွႆၼၢင်းလူမ်း ႁွႆၶႅင်ဝႃႈ သင်ဝႃႈၸိူင်ႉၼႆ မီးၽႂ်လႂ်လႆႈၸႂ်ၵိၼ်ၽွင်ႈၶႃႈ ႁွႆဢၼ်ဝႃႈၼႆႉၶႃႈၼႃႇ။ မၢင်ၵေႃႉၵေႃႈ ၸိုၵ်းၵိၼ်ၼႃႇၶႃႈၼႃႇ။ ၶႃႈႁၼ်ပိူၼ်ႈမႃးၵိၼ်ၼႆၼႆႉ ဢလူၺ်း လႅပ်ႈဝၢၼ်လႅပ်ႈလမ်ၶႃႈၼေႃႈ ပဵၼ်ၸႂ်ပဵၼ်ၶေႃးၶႃႈၼႃႇ။ ၵိၼ်လေႃးၼမ်ႉၸိမ်ႉဝႃႈ ၵိၼ်လေႃးၽၵ်းဝႃႈ သင်ဝႃႈၸိူင်ႉၼႆၼႃႇ ၵိၼ်ပဵၼ်တူဝ်ပဵၼ်တူဝ် ႁဵတ်းၸိူင်ႉၼႆၼေႃႈ လႅပ်ႈဝၢၼ်ၼႃႇ ၸွင်ႇမႅၼ်ႈႁႃႉ။ မီးၽႂ်လႂ်မၵ်ႉၽွင်ႈ ပေႃးထၢမ်ဝႃႈၶႃႈၼႆ မိူဝ်ႈပွၵ်ႈၼိုင်ႈၶႃႈၼေႃႈ ၶႃႈႁၼ်ပိူၼ်ႈၵိၼ်လႅပ်ႈဝၢၼ်ၼႃႇ ၸိူင်ႉၼႆ ၶႃႈၵေႃႈၵႂႃႇသိုဝ်ႉမႃးပဵၼ်ႁွႆၸိူင်ႉၼႆဝႃႈၼႃႇ ၵႂႃႇသိုဝ်ႉမႃးၵိၼ်ၵေႃႈဢမ်ႇမၵ်ႉၶႃႈၼႃႇ ၵိၼ်ၸိူင်ႉႁိုဝ်ၵေႃႈဢမ်ႇမၵ်ႉၶႃႈ ၶႃႈဢမ်ႇမၵ်ႉႁွႆၶႃႈႁိုဝ်ၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈ။ မိူဝ်ႈလဵဝ်ၵေႃႈ ၵူၼ်းတီႈဢၼ်ၵိၼ်တၢင်းၵိၼ်လၢၵ်ႇလၢၵ်ႇလၢႆးလၢႆးသေ ပဵၼ်ၼၼ်ႉပဵၼ်ၼႆႉၼႆ ႁဝ်းၶႃႈၼႆႉၵေႃႈ တိူဝ်းလႆႈႁၼ်မီးမႃးပႃးၶႃႈၼေႃႈ။ ၵွပ်ႈၼၼ်လႄႈ ၾၢင်ႉသတိၵဵဝ်ႇလူၺ်ႈလွင်ႈၵၢၼ်ၵိၼ်ၵၼ်ပႃးၶႃႈၼႃႇ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။